ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 3 5 လိူၼ် ပီ 2025 ၼႆႉၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးၽတ်းႁွၼ်ႉ တီႈလွင်ႈမိူင်းတႆးပွတ်းႁွင်ႇ ဢိတ်းၼိုင်ႈၼႆႉၶႃႈၼေႃႈ။ ၶၢဝ်းယၢမ်းၵေႃႈ တေဢဝ်ပွတ်းပွတ်းဢိတ်းၼိုင်ႈၶႃႈ ၵမ်းၼႆႉၼႃႇ။ ၵွပ်ႈပိူဝ်ႈသင်ၼႆၵေႃႈ လႆႈတၢၵ်ႇၽူၼ်ဢိတ်းၼိုင်ႈလႄႈ ၵႂႃႇပၢႆးယူႇလီ ပေႃးၶႂ်ႈၶႅမ်ႉလႅပ်ႈၼႆ မိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼႃႇၼႆႉ။ သိုၵ်းၵူဝ်းၵၢင်ႉ ထႅမ်ႁႅင်းသိုၵ်းမုင်ႈၼႃႈသူ SSPP တင်းတႃႈလူင်လႄႈ ႁွင်ႉပၢင်ၵုမ်ၵူၼ်းမိူင်း တီႈသူပ်းလၢင်း ၼႂ်းၸႄႈဝဵင်းသီႇပေႃႉ။ ဝၼ်းထီႉ 3 ဝၼ်းထီႉ 3 4 လိူၼ် ဝၼ်းထီႉ 3 5 လိူၼ် ပီ 2025 မွၵ်ႇၵႄႈထိူၼ်ႇ မိူဝ်ႈဝႃးၼႆႉ ဝၢႆးသေမီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA ၶိုၼ်းပူတ်းၸွမ်ပိဝ်ၶဝ်ဢွၵ်ႇ ၶိုၼ်းပၵ်းၸွမ်ပိဝ် ဢၼ်ၼႆႉယင်းၶႃႈၼႃႇ ၶိုၼ်းမူတ်းၸွမ်ပိဝ်ၶဝ်ဢွၵ်ႇသေ ထွႆဢွၵ်ႇၵၼ် ထွႆဢွၵ်ႇပၼ်ၼႂ်းဢိူင်ႇၼမ်ႉမႃႉယဝ်ႉ။ လႆႈမီးသၢႆၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ ထႅမ်ႁႅင်းသိုၵ်းမုင်ႈၼႃႈသူ ၶဝ်ႈၵႂႃႇၸူးၼႂ်းပိုၼ်ႉတီႈ ဢၼ် SSPP တူင်ႉၼိုင်ဝႆႉထႅင်ႈ တင်းတႃႈလူင်သေ ဢမ်ႇၵႃး ႁွင်ႉပႃးပၢင်ၵုမ်ၵူၼ်းမိူင်း တီႈသူပ်းလၢင်း ၼႂ်းၸႄႈဝဵင်းသီႇပေႃႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇလၢတ်ႈဝႃႈ ၽူႈၵွၼ်းတပ်ႉၽၢႆႇၼိူဝ်ဝႃႈ မိူဝ်ႈၼႂ်းဝၼ်းထီႉ 1 5 လိူၼ် ပီ 2025 ၼၼ်ႉ တွၼ်ႈၶၢဝ်းယၢမ်းတၢမ်းၶမ်ႈ 4 မူင်းပၢႆၼၼ်ႉ မီးထႅဝ်ၵႃးသိုၵ်းၵူဝ်းၵၢင်ႉ MNDAA သီႇလမ်း ႁႅင်းသိုၵ်းဢမ်ႇယွမ်း 100 ထႅမ်ႁႅင်းသိုၵ်းမုင်ႈၼႃႈ ၶဝ်ႈၵႂႃႇတၢင်းၼႂ်းပိုၼ်ႉတီႈ ဝၢၼ်ႈတႃႈလူင် တင်းလွႆငိုၼ်းၼႆၵေႃႈ တပ်ႉၽၢႆႇမိုဝ်းမႅၼ်ႈၶဝ် ၶဝ်ႈၽႅဝ်မႃးထႅင်ႈ တႃႇ 11 ၵေႃႉ။ ယဝ်ႉၵေႃႈ လႆႈႁူႉထႅင်ႈဝႃႈ ၽူႈပွင်ၵၢၼ်သိုၵ်းလႄႈ ၵႅမ်ၽူႈပွင်ၵၢၼ်သိုၵ်းၶဝ်ၵေႃႈ မႃးပၵ်းဝႆႉတီႈႁူဝ်ပိုၵ်ႉ ဝႃႈၼႆ။ သိုပ်ႇသေၼႆႉၵေႃႈ မိူဝ်ႈၼႂ်းဝၼ်းလဵဝ်ၵၼ်ၵူၺ်း ၼင်ႇၵဝ်ႇ ယၢမ်းဝၢႆးဝၼ်း ယၢမ်းဝၢႆးဝၼ်း 1 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA မႃးႁွင်ႉပၢင်ၵုမ်ၵူၼ်းဝၢၼ်ႈ တီႈဝၢၼ်ႈၵုင်းသႃႇ သူပ်းလၢင်း ၸႄႈဝဵင်းသီႇပေႃႉသေ ၽၢႆႇဢုပ်ႉပိူင်ႇၶဝ်လၢတ်ႈ ပူႇၵၢင်ႉပူႇႁဵင် ၵူႈဝၢၼ်ႈ ဢၼ်မႃးၶိုၼ်ႈႁွတ်ႈၼၼ်ႉ ၵႂႃႇဝႃႈ ၼႂ်းၼႃႈတီႈၸိူဝ်းၼႆႉ ပဵၼ်ၼႃႈတီႈဢုပ်ႉပိူင်ႇၶွင်သိုၵ်းၵူဝ်းၵၢင်ႉႁဝ်းတင်းမူတ်းယဝ်ႉ။ မိူဝ်ႈဢွၼ်တၢင်းၼၼ်ႉ သူယၢမ်ႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇၽႂ်မႃး။ ပေႃးသူငိၼ်းၶၢဝ်ႇသိုၵ်းတႆးမီးတီႈလႂ်ၵေႃႈ ပွတ်းၼႂ်းၼႃႈတီႈၼႆႉ သူတေလႆႈပွင်ႇၶၢဝ်ႇပၼ်ႁဝ်းႁႂ်ႈၶိုတ်းတၼ်း။ ပေႃးဢမ်ႇပွင်ႇ တေဢဝ်ဢယေးၼၵ်းၼႃ။ ပေႃးၽၢႆႇဢုပ်ႉပိူင်ႇႁဝ်းႁွင်ႉမိူဝ်ႈလႂ်ၵေႃႈ သူတေလႆႈမႃးတႄႇၵႂႃႇၼႆယဝ်ႉ။ သူယူႇပႃႈတႂ်ႈၵၢၼ်ဢုပ်ႉပိူင်ႇႁဝ်းယဝ်ႉ။ သင်လၢတ်ႈၼင်ႇၼႆ သင်လၢတ်ႈၼင်ႇၼႆ။ လွင်ႈၼႆႉ လႆႈႁၼ်လႅင်ႈၶၢဝ်ႇသိုၵ်းလၢတ်ႈဝႆႉၼင်ႇၼႆ ၼႆသေတႃႉ ၵူၺ်းၵႃႈ ယူႇတီႈၽူႈသိုဝ်ႇၶၢဝ်ႇတႄႉ ဢမ်ႇပႆႇၸၢင်ႈမၵ်းမၼ်ႈယိုၼ်ယၼ်လႆႈတႅၵ်ႇလႅင်း တႅတ်ႈတေႃးပဵၼ်တၢင်းၵၢၼ် ႁူဝ်ပၢၵ်ႇတဵမ် ၼင်ႇၼၼ်ၼင်ႇၶႃႈယဝ်ႉ။ ယွတ်ႈၼွမ်းၶႃႈၼေႃႈ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇ ဢမ်ႇတၼ်းႁိုင် ၸုမ်းသိုၵ်းဢူၺ်းလီသၢမ်ၸုမ်း ၸင်ႇႁူၺ်းသူၼ်းတုမ် ဢဝ်ၸုမ်းလုၵ်ႉၽိုၼ်ႉမၢၼ်ႈ PDF လၢႆၸုမ်းသေ တႄႇပႅၼ်ၵၢၼ်ယၢၼ်ႇသိုၵ်း 1027 သေယဝ်ႉ သိမ်းလႆႈဝဵင်းတီႈၼႂ်းၸိုင်ႈတႆးပွတ်းႁွင်ႇ တင်းၼမ်သေ ဝၢႆးလင်ပၢင်တိုၵ်း 1027 ယဝ်ႉၼၼ်ႉ ၸုမ်းယိပ်းၵွင်ႈၵၢင်ႇလၢႆၸုမ်း တူင်ႉၼိုင်ဝႆႉ တီႈၼႂ်းၸိုင်ႈတႆးပွတ်းႁွင်ႇ မိူၼ်ၼင်ႇ သိုၵ်းပလွင် TNLA၊ သိုၵ်းၶၢင်၊ သိုၵ်းၶၢင် KIA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းတႆး SSPP သီႇၸုမ်း။ သီႇၸုမ်းၼႆႉ ၵႆႉၵႆႉလႆႈမီးလွင်ႈပၼ်ႁႃၼႃႈလိၼ်မႃး ဢမ်ႇထၢတ်ႇဢမ်ႇဝၢႆး တေႃႇထိုင်ယၢမ်းလဵဝ်ၼႆယူႇယဝ်ႉ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသီႇၸုမ်းၼႆႉ ပဵၼ်ဝႆႉဢူၺ်းလီမႁႃႇမိတ်ႈၵၼ်သေ ဢမ်ႇၵႃး ပဵၼ်ပႃးလုၵ်ႈၸုမ်း FPNCC ဢၼ်ၸုမ်းသိုၵ်းဝႃႉပဵၼ်ၽူႈၼမ်းဝႆႉၼၼ်ႉ သင်ၶဝ်ပဵၼ်ပၼ်ႁႃၵၼ် ပၼ်ႁႃပၢင်တိုၵ်းၵၼ်မႃးမိူဝ်ႈလႂ်ၵေႃႈ ၸႂ်ႉႁႂ်ႈသိုၵ်းဝႃႉ ၸွႆႈငူပ်ႉငီႉပၼ်မႃးတႃႇသေႇသေ ပၼ်ႁႃသိုၵ်းၵူဝ်းၵၢင်ႉလႄႈ သိုၵ်းတႆး SSPP ဢၼ်ပဵၼ်မႃးပၢတ်ႈၼႆႉၵေႃႈ သိုၵ်းဝႃႉ ပီႈဢၢႆႈလူင် ၸီႉသင်ႇလူင်း ယႃႇႁႂ်ႈလႆႈပဵၼ်ပၢင်တိုၵ်းၵၼ်ၼႆသေ မိူဝ်ႈၼႂ်းဝၼ်းထီႉ 29၊ 4 လိူၼ် ပီ 2025 တွၼ်ႈၼႂ်းယၢမ်းႁူဝ်ၶမ်ႈၼၼ်ႉ ယူႇတီႈၵေႃႇမတီႇ ၸၼ်ႉၽူႈၼမ်းသိုၵ်းတင်းသွင်ၽၢႆႇ ၸင်ႇၶိုၼ်းငူပ်ႉငီႉၵႄႈၶႆၵၼ်ယဝ်ႉသေ ၸင်ႇယဵၼ်ဝႆႉၼႆသေတႃႉ ၵူၺ်းၵႃႈ လွင်ႈၶဵင်ႈၶႅင်ၵၢၼ်သိုၵ်း လုၵ်ႈတပ်ႉပႃႈတႂ်ႈတင်းသွင်ၽၢႆႇၼၼ်ႉတႄႉ တိုၵ်ႉမီးဝႆႉယူႇ မၢင်ပွတ်းမၢင်တွၼ်ႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉတႄႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼႆၼႆႉ ပေႃးႁဝ်းမႃးတူၺ်းလွင်ႈ တေႁဵတ်း တေသၢင်ႈသင်ၼႆ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈလီၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ၶႂ်ႈႁႂ်ႈၵူၼ်းမိူင်းယုမ်ႇယမ် ၼမ်ႉၸႂ် ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ပေႃးၼႆၸိုင် လီလႆႈၽေႃႇၼမ်ႉၼႄတူဝ်ၶႃႈ ၼႂ်းဝၼ်းၼႆႉ။ ဢမ်ႇလီလႆႈၶတ်းၶႃၵၼ်ၼေႃႈ။ RCSS လႄႈ SSPP ၼႆႉ ဢမ်ႇလူဝ်ႇလႆႈၶတ်းၶႃၵၼ်ၼႃႇ။ ၵူၺ်းၵႃႈ ပေႃးတိုၵ်ႉၶတ်းၶႃၵၼ်ယူႇ ပေႃးၼႆၸိုင် တႃႇဝႃႈႁဝ်းတေလႆႈၼႃႈတီႈ ႁဝ်းတေသုမ်းပၼ်ပိူၼ်ႈထႅင်ႈၶႃႈ မိူင်းတႆးပွတ်းႁွင်ႇ။ ၵွပ်ႈသင်လႄႈ ႁဝ်းတေဢဝ်ပၢႆၵမ်တိုၵ်းၶႃႈ ဢမ်ႇၼၼ် ႁဝ်းတေဢဝ်မၢၵ်ႇၵွင်ႈတိုၵ်းၶႃႈ။ ႁဝ်းဢဝ်မၢၵ်ႇၵွင်ႈတိုၵ်းမႃးၼႆႉ ပီမၼ်းယၢဝ်း ၶၢဝ်းမၼ်းႁိုင်ၼႆယဝ်ႉ။ ႁဵတ်းသင်လႄႈ ႁဝ်းဢဝ်ပၢႆၵမ်တိုၵ်းမႃး မိူၼ်ၸိူင်ႉၼင်ႇ လူင်းလၢႆးမိုဝ်းၵိုတ်းတိုၵ်း NCA မိူဝ်ႈပီ သွင်ႁဵင်ၵႃႈႁိုဝ်ၶႃႈၼႃႇ ၶႃႈၵေႃႈ ပေႃးဢမ်ႇတၼ်းတွင်းလီဢဝ်ၶႃႈၼႃႇ။ ဢၼ်ၼၼ်ႉၵေႃႈ ၶႃႈၵေႃႈလႆႈႁူႉလႆႈမီး ပပ်ႉမၢႆမၼ်းယူႇၼႆၶႃႈၼေႃႈ။ ယဝ်ႉၵေႃႈ ႁဵတ်းသင်လႄႈ မၢၼ်ႈသမ်ႉၵူဝ် ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA။ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ဢၼ်ဢမ်ႇယိုဝ်းမၢၼ်ႈၼႆႉ ၵိုတ်းၽႂ် ၵိုတ်းၸဝ်ႈယွတ်ႈသိုၵ်း ၵိုတ်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ႁဵတ်းသင်လႄႈ ဢမ်ႇတိုၵ်းမၢၼ်ႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းဢဝ်မၢၵ်ႇၵွင်ႈတိုၵ်းၵၼ်သေ ယိုတ်ႈယၢဝ်းမႃး ၶဝ်ၵေႃႈဢမ်ႇဢဝ်ပေႉႁဝ်းလႆႈ ႁဝ်းၵေႃႈဢမ်ႇဢဝ်ပေႉၶဝ်လႆႈ။ ႁဝ်းသမ်ႉတေဢဝ်ၵူၼ်းႁဝ်းၼၼ်ႉ ၵႂႃႇလူႉသုမ်း ၼႂ်းၵႄႈၵၢင်ပၢင်တိုၵ်းၼႆႉ ႁဵတ်းသင်ၼႆ။ ဢၼ်ၼႆႉ ၶေႃႈၵႂၢမ်းဢၼ်ၶိုၵ်ႉလိုၵ်ႉလမ်ႇလူင် တႄႉတႄႉဝႃႈဝႃႈၶႃႈ။ ပေႃးဝႃႈႁဝ်းဝူၼ်ႉထိုင်တီႈၼႆႈၼႆ ပေႃးၼႆၸိုင် ဢၼ်ပိုတ်ႇပၢင်တိုၵ်းသိုၵ်းသိူဝ်ယူႇၼႆႉၼႆႉ ႁၵ်ႉလုၵ်ႈၼွင်ႉတပႄးႁႃႉ ဢမ်ႇႁၵ်ႉလုၵ်ႈၼွင်ႉတပႄးႁႃႉၼႆ တူၺ်းၽူႈဢွၼ်ႁူဝ် ဢၼ်ၵတ်ႉၶႅၼ်ႇလႄႈ ၽူႈဢွၼ်ႁူဝ်လီၼၼ်ႉ တေႁၵ်ႉဢသၢၵ်ႈသၢႆၸႂ်ပိူၼ်ႈသေ ၼႃႇႁေသၢႆၸႂ်တူဝ်ၸဝ်ႈၵဝ်ႇၼႆ ႁဝ်းလီလႆႈတူၺ်းၶဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်မႃးၸွမ်းသႄႉၸဝ်ႈယွတ်ႈသိုၵ်းယူႇ ၼႂ်းဝၼ်းမိူဝ်ႈၼႆႉၼႆႉ မၼ်းဢမ်ႇၸႂ်ႈတႆးၶႃႈ။ ပေႃးပဵၼ်တႆးၸႅတ်ႈတႆးၸၢင်ႇၼႆ ပိူၼ်ႈတေႁူႉႁၼ်တၼ်းၸွမ်းတႃႇသေႇ။ ဢၼ်ၸဝ်ႈႁဝ်းလႆႈႁဵတ်းသင် လႆႈႁဵတ်းသၢင်ႈလွင်ႈၼႃႈၵၢၼ်ဢၼ်လႂ်ၼႆ ၵႂႃႇႁဵတ်းယဝ်ႉၼႆ ၶိုၼ်းမႃးပွၵ်ႈမွၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈပေႃးလႆႈႁူႉ ႁႂ်ႈပေႃးလႆႈႁၼ် ႁႂ်ႈပေႃးလႆႈႁၼ်ၼႃႈၵၢၼ်တီႈဢၼ် ၸဝ်ႈႁဝ်းဝၢင်းၽႅၼ်တမ်းၵႂႃႇၼၼ်ႉၼႆႉ မၼ်းပဵၼ်ၸိူင်ႉၼႆ။ ပေႃးဝႃႈပဵၼ်ၽူႈဢွၼ်ႁူဝ်ဢၼ်ဢမ်ႇလီၼႆ တေၶေႃႈဢဝ်ၶေႃႈၵႂၢမ်းဢၼ်ႁၢင်ႈလီသေ ဢွၵ်ႇသူပ်းၵူၺ်း။ ၵူၺ်းၵႃႈ ဝၢႆးလင်လၢတ်ႈဢွၵ်ႇသူပ်းယဝ်ႉၼႆ တေဢဝ်လွင်ႈတူပ်းတႅၼ်ႇထုပ်ႉတွႆႇ ဢၼ်ၼႆႉ ပေႃႉပၼ်ၵူၼ်းမိူင်းၼႆ ၶႂ်ႈႁၼ်ၵေႃႈလႆႈႁၼ်မႃးယဝ်ႉ၊ ဢမ်ႇၶႂ်ႈယိၼ်းၵေႃႈလႆႈယိၼ်းမႃးယဝ်ႉ၊ ဢၼ်ႁၼ်တႂ်ႈတႃၵေႃႈႁၼ်မႃးယဝ်ႉၼႆ ပဵၼ်ၸုမ်းလႂ်ၼႆ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶႃႈႁဝ်းၸၢႆးဝၼ်းဝႃႈ တေဢမ်ႇတွၵ်ႇၸိုဝ်ႈၸုမ်းလႂ်၊ ၽႂ်ႁဵတ်းၵေႃႈ ႁႂ်ႈမၼ်းႁပ်ႉၵႂႃႇ ဢၼ်ဝႃႈၼၼ်ႉ ၶႂ်ႈႁပ်ႉၵေႃႈႁပ်ႉၶႃႈၼႃႇ။ ၵူၺ်းၵႃႈ ဢၼ်မႃးႁႃလႃႇၶႃႈႁဝ်းတႄႉ မၼ်းမီးယူႇၸုမ်းလဵဝ်ၵူၺ်းၶႃႈ၊ မီးယူႇၸုမ်းၶူဝ်းၶဵဝ် SSPP ဢၼ်ဢမ်ႇႁတ်းသႂ်ႇၼႃႈတႃသေၵေႃႈ ႁဵတ်းသင်ၼႂ်းၸုမ်းၶူဝ်းၶဵဝ် SSPP ၶဝ် ဢမ်ႇမေႃႁႄႉႁၢမ်ႈၵၼ်ၶႃႈ လွင်ႈၼႆႉ။ ဢမ်ႇမေႃႁဵတ်းႁၢမ်ႈ ဢမ်ႇမေႃႁႄႉႁၢမ်ႈ ဢမ်ႇမေႃထတ်းသၢင်ၵၼ်ၶႃႈႁႃႉၼႆ။ ဢၼ်ၼႆႉၵေႃႈ ယူႇတီႈၼႂ်းမုၵ်ႉၸုမ်းၽႂ်မၼ်းၼၼ်ႉၶႃႈၼႃႇၼေႃႈ။ ပေႃးမိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း RCSS ပေႃးၼႆၸိုင် လၢတ်ႈၵႂၢမ်းဢမ်ႇၶဝ်ႈႁူ ပေႃးၼႆ ႁဝ်းၶႃႈၵူၼ်းမိူင်း ထၢမ်ၵႂႃႇတီႈငဝ်ႈမၼ်းဝႃႈ ပဵၼ်ၵေႃႉလႂ် ၸိုဝ်ႈဢီႈသင် ဢမ်ႇဝႃႈၸၼ်ႉၵူၼ်းဢွၼ်ႇ ႁိုဝ် ၸၼ်ႉႁူဝ်ထႅဝ် ၸၼ်ႉၽူႈမီးၸၼ်ႉၵေႃႈယဝ်ႉ ႁဝ်းၶႃႈထၢမ်ၵႂႃႇၼႆ မၼ်းတိုၼ်းမီးလွင်ႈထတ်းသၢင်လႄႈ မူၼ်ႉမႄးၵမ်းသိုဝ်ႈ။ ၵူၺ်းၵႃႈ ၼႂ်းပၢႆပႃႇတီႇမႂ်ႇသုင်ၸိုင်ႈတႆး ၵူၼ်းလူင်ဢၼ်ဝႃႈၼႆႉ မၼ်းပဵၼ်ၵူၼ်းလူင်ၵူၺ်းၶႃႈ၊ မၼ်းဢမ်ႇၸႂ်ႈၵူၼ်းလူင်၊ မၼ်းပဵၼ်ၵူၼ်းလူင်ၵူၺ်း။ ပေႃးႁဝ်းၶႃႈတၵ်ႉၵႂႃႇ မိူၼ်ၸိူင်ႉၼင်ႇႁဝ်းၶႃႈၼႆႉ မၼ်းဢမ်ႇမီးၵႃႈၶၼ်။ ဢၼ်ၶဝ်လၢတ်ႈဝႃႈ ႁဝ်းၶႃႈၼႆႉ ဢမ်ႇမီးၵႃႈၶၼ်ၼႆ ၶဝ်ဝူၼ်ႉဝႃႈ တူဝ်ၶဝ်မီးၵႃႈၶၼ်ႁႃႉၼႆ ဢမ်ႇမီးၶႃႈၼႃႇ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇၼၼ်ႉၼႆ ၸိူင်ႉႁိုဝ်ၶႃႈလႃႇ။ ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ ဢၼ်ႁဝ်းတေသုမ်းၼႃႈတီႈပၼ်ပိူၼ်ႈၼၼ်ႉ လႄႈ ႁဝ်းတေဝၢႆႇပၢၵ်ႇၵွင်ႈႁဝ်းၶႃႈ ၸူးၵၼ်ယူႇၼၼ်ႉ မၼ်းပဵၼ်ၸိူင်ႉႁိုဝ်ၶႃႈၼႃႇ။ ၼႂ်းလွၵ်းလၢႆးၽႅၼ်ၵၢၼ်သိုၵ်းႁဝ်း တႃႇတေတိုၵ်းပိူၼ်ႈ သမ်ႉဢမ်ႇႁတ်း၊ ပေႃးဢဝ်မႃးပျႃးပုင်ႇၽၢင်ႁၢင်ႈသိုၵ်းတႄႉ ၼူၺ်ႇၶွမ်ႇမႅၼ်ႇတူဝ်ႇဝႃႈ ၼူၺ်ႇၵႃႉတၢႆဝႃႈ ႁတ်းတိုၵ်းႁတ်းတၢႆဝႃႈ။ ၸႂ်ႈၶႃႈ ႁတ်းတိုၵ်းႁတ်းတၢႆ၊ ဢဝ်သူပ်းလၢတ်ႈဢဝ် ၵဝ်ၶႃႈၵေႃႈႁတ်းတိုၵ်း ၵဝ်ၶႃႈၵေႃႈႁတ်းတၢႆ။ ၵူၺ်းၵႃႈ ဢွၵ်ႇၼႃႈသိုၵ်းတႄႉတႄႉတႄႉ လႅၼ်ႈႁၢင်မႅပ်ႇတုတ်ႇၶႃႈၼေႃႈ။ လႅၼ်ႈႁၢင်မႅပ်ႇၵူၼ်ႈၶႃႈ ပိူၼ်ႈႁွင်ႉၸိူင်ႉၼၼ်ၶႃႈၼႃႇ။ ပေႃးဝႃႈႁၢင်မႅပ်ႇၵူၼ်ႈၼေႃႈ ၼႆတႄႉ ပိူၼ်ႈႁွင်ႉဢၼ်ႁၢႆႉဝႃႈ ပိူၼ်ႈႁွင်ႉဝႃႈ ဢၢႆႈမွပ်ႇၵူၺ်းၶႃႈၼႃႇ မႄႈၼၼ်ႉ။ ဢၼ်ၼႆႉၵေႃႈ ယႃႇၽိတ်းၸႂ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃး ဢွၵ်ႇမႃးလၢတ်ႈဝႃႈ ၼႃႈတီႈၼၼ်ႉ ၼႃႈတီႈၼႆႉ ႁဝ်းဢမ်ႇပႆႇသုမ်း ဢၼ်ဝႃႈၼၼ်ႉ ၸႂ်ႈဝႃႈ ဢမ်ႇပႆႇသုမ်း။ တၢင်းဝူၼ်ႉၵူၺ်းၼႃႇၶႃႈၼႃႇ၊ တၢင်းၸဵၼ်းၸႃးၵူၺ်းၶႃႈၼႃႇ၊ ဢၼ်မေႃလႅၼ်ၵူၺ်းၶႃႈၼႃႇ ပႆႇသုမ်း။ ၵူၺ်းၵႃႈ လွင်ႈတႄႉၼၼ်ႉ သုမ်းမူတ်းယဝ်ႉၶႃႈ။ ၵူၼ်းၼႂ်းပိုၼ်ႉတီႈၶဝ် တႃဢမ်ႇမွတ်ႇ၊ ၵူၼ်းၼႂ်းပိုၼ်ႉတီႈၶဝ် ဢမ်ႇလႆႈငိူဝ်ႈ၊ ၵူၼ်းၼႂ်းပိုၼ်ႉတီႈၶဝ် ဢမ်ႇလႆႈလၢပ်ႈ ဢမ်ႇလႆႈလၢမ်းလိမ်းလၢတ်ႈလူင်းၵႂႃႇ မိူၼ်ၸိူင်ႉၼင်ႇ ဢၢႆႈလွႆၶေႃး။ ၵႃႈမႂ်းၶႂ်ႈပဝ်ႇ ၵႃႈမႂ်းၶႂ်ႈသူၼ်းၼႃႇ ၼႂ်းဝၼ်းမိူဝ်ႈၼႆႉ ၵူၼ်းဢၼ်ၵမ်ႉထႅမ်ပၼ်ႁႅင်းမႃးၼၼ်ႉ လိူဝ်သေ ၸုမ်းဢၢႆႈငွင်ႉ ႁိုဝ် ဢၢႆႈငိူဝ်ႈၼၼ်ႉ ဢမ်ႇမီးၽႂ်ယဝ်ႉၼႆ။ ဢၼ်ၼႆႉၵေႃႈ SSPP လီပွင်ႇၸႂ်ၶႃႈယဝ်ႉၼႆ၊ လီပဵၼ်ၽူႈၶၢၼ်ပၢၵ်ႇၶႃႈယဝ်ႉၼႆ။ ဢၼ်ၼႆႉၶဝ် လွင်ႈၼႆႉၶႃႈၼႃႇ ပေႃးဝႃႈႁဝ်းမႃးတူၺ်းၸိူင်ႉၼႆ ငဝ်းလၢႆးပဵၼ်တႄႉၸိူင်ႉၼၼ်ၼၼ်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ် တေယူႇၵိၼ်ၵၼ်ၸိူင်ႉႁိုဝ် ႁႂ်ႈပွင်ႇၸႂ်ၵၼ်ၸိူင်ႉႁိုဝ်ၼႆ ႁႂ်ႈမၼ်းလႆႈႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈၶႃႈႁဝ်းမႃးလၢတ်ႈၼႆ လွင်ႈတၢင်းဢၼ်ပဵၼ်တႄႉမီးတႄႉၼၼ်ႉၼႆ တႃႇတေသွင်ႇ တႃႇတေပၢႆႈ ပေႃးၵဝ်ၶႃႈမႃးတူၺ်းဢၼ်ၼႆႉၵေႃႈ ၵဝ်ၶႃႈၸင်ႇပႄႉၶႆႈၶူဝ် ၵေႃႈဢမ်ႇႁူႉၶႃႈၼေႃႈ။ ပေႃးပဵၼ်တႆးတေႃႇတႆးတႄႉ ၸင်ႇပႄႉမႃးၵတ်ႉၶႅၼ်ႇ၊ ပေႃးပဵၼ်ပိူၼ်ႈတႄႉ သမ်ႉလႅၼ်ႈ ပွမ်ႁႃတၢင်း ၶႂ်ႈၶဝ်ႈ ၶႂ်ႈထႆႇ ၶႂ်ႈၽၢႆႈ တိၼ်ဢွၼ်ႇ ပေႃးပွင်ၵေႃႈ ဢမ်ႇၸၢင်ႈၵိုတ်း ဢမ်ႇၸၢင်ႈလိုဝ်ႈ၊ ပေႃးလိုဝ်ႈ ပိူၼ်ႈၵေႃႈတေယိုဝ်းပႅတ်ႈ။ ၵႂၢမ်းၶေႃႈၼႆႉၵေႃႈ ၸင်ႇပႄႉမႃး လီၶႆႈၶူဝ်ၶႃႈၼေႃႈ။ ၵူၼ်းႁဝ်းၼႆႉၵေႃႈ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 31 ဢေႃႈ ဢၼ်ၼႆႉမၼ်းႁိုင်ယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယႃႇမႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵေႃႉႁၢၼ်ၼႂ်းၶူဝ်းၶဵဝ် SSPP သိမ်းလႆႈႁႃႉ ဢမ်ႇသိမ်းလႆႈ ႁဝ်းပဵၼ်ၵူၼ်းယူႇၼႃႈသိုၵ်း သႅင်ၵႅဝ်ႈ ႁူႉပွင်ႇလီၼႃႇ။ ဢၢႆႈၽူႈမႄႈလွႆၶေႃ ၼင်ႈယူႇတီႈလဵဝ်ႁေ လၢတ်ႈဝႃႈ ႁဝ်းၶႅင်ႇတႃႉၼႃႈသိုၵ်း ဢၼ်ဝႃႈၼၼ်ႉ မၼ်းဢဝ်သူပ်းတီႈလႂ်မႃးလၢတ်ႈ။ ဢၼ်ၵူၼ်းယူႇၼႃႈသိုၵ်းၼႆႉ တႃႇတေတိုၵ်း ၽူႈဢွၼ်ႁူဝ်ဢမ်ႇပၼ်ၶႂၢင်ႉ လႄႈ ၽူႈဢွၼ်ႁူဝ်သင်ႇႁႂ်ႈထွႆ။ သင်ဝႃႈသိုၵ်းၵူဝ်းၵၢင်ႉမႃး တေဢမ်ႇမီးဢႃႇၶႂၢင်ႉယိုဝ်းလႄႈ တေလႆႈထွႆပၼ်ၵမ်းသိုဝ်ႈ။ ဢမ်ႇဝႃႈၶူဝ်းလဵင်း လၢၵ်ႈၼၢၵ်ႈၵွင်ႈၵၢင်ႇ ဢဝ်ၵႂႃႇတႃႇ တွၼ်ႈတႃႇဢဝ်ပေႉလႆႈၵူၺ်း။ တီႈလိူဝ်ၼၼ်ႉ ၵူၼ်းလူင်ၽၢႆႇၼိူဝ်ႁဝ်း တေမႃးဢုပ်ႇၵၼ်ႁေ တေၶဝ်ႈႁႃဢွၵ်ႇၵၼ်ၶိုၼ်းတီႈလင်။ ဢၼ်ၼႆႉပဵၼ်သိုၵ်းႁၢၼ်ၵေႃႉႁၵ်ႉၸိူဝ်ႉၸၢတ်ႈ ယူႇၼႂ်းၼႃႈတီႈၶူဝ်းၶဵဝ်ၵေႃႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈဢၢႆႈလွႆၶေႃ လၢတ်ႈဢွၵ်ႇဝႃႈ ၼႃႈတီႈသႅင်ၵႅဝ်ႈၼႆႉ ဢမ်ႇသုမ်းလႄႈ SSPP ဢမ်ႇလႆႈထွႆ ဢၼ်ဝႃႈၼၼ်ႉ မၼ်းၸႂ်လမ်တႄႉတႄႉၶႃႈ။ ဢၢႆႈလွႆၶေႃ မၼ်းၼင်ႈယူႇတီႈလႂ်ၼႆ သင်ဝႃႈၵဝ်ၶႃႈႁၼ်တႄႉတႄႉ ၸၢႆးဝၼ်းဢမ်ႇလူဝ်ႇမႆႈၸႂ်သင်ၶႃႈ။ ၶႃႈႁဝ်းတေၸွႆႈသူင်ႇမၼ်းၵႂႃႇတီႈၵတ်းတီႈယဵၼ်ၼႆၶႃႈၼေႃႈ။ တေၵႂႃႇတီႈၵတ်းတီႈယဵၼ်ၼၼ်ႉၵေႃႈ မီးတႂ်ႈလိၼ်ၵူၺ်းၶႃႈၼႃႇၼေႃႈ။ ဢၼ်ၵတ်းၵတ်းယဵၼ်ယဵၼ် တွၼ်ႈတႃႇၵူၼ်းဢမ်ႇႁူႉၶီႈၵႆၼမ်ႉမၢၵ်ႇႁေ လၢတ်ႈ ဢႅပ်ႇဢႅပ်ႇ ဢႅပ်ႇဢႅပ်ႇ ဢွင်ႇၸိူင်ႉဢၢႆႈလွႆၶေႃၶႃႈၼႃႇ။ ပေႃးႁဝ်းမႃးတူၺ်းၸိူင်ႉၼၼ် မၼ်းပဵၼ်ၸိူင်ႉႁိုဝ်ၼႆၶႃႈ။ ပေႃးၶႃႈမႃးလၢတ်ႈတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 1 5 လိူၼ် ပီ 2025 ဝဵင်းပၢင်သၢႆး ၸွမ်ပိဝ်သိုၵ်းၵူဝ်းၵၢင်ႉ MNDAA ဢဝ်ဢွၵ်ႇမူတ်း။ သိုၵ်းၵူဝ်းၵၢင်ႉၵေႃႈ တေႃႉသိုၵ်းၶဝ်ဢွၵ်ႇဝဵင်းပၢင်သၢႆး ၵမ်ႈၽွင်ႈယဝ်ႉၼႆၶႃႈဝႃႈၼေႃႈ။ ဢၼ်ၼႆႉတႄႉ တေပဵၼ်လွင်ႈတႄႉႁိုဝ် ဢမ်ႇၸႂ်ႈလွင်ႈတႄႉ ဢၼ်ၼႆႉတေပဵၼ်ၽႅၼ်ၵၢၼ် တေပဵၼ်ၽႅၼ်ၵၢၼ်ပိူၼ်ႈႁေ တႃႇတေႁႂ်ႈ ၼႂ်းမုၵ်ႉၸုမ်း SSPP တၢႆၸႂ်ႁိုဝ်ၼႆၼၼ်ႉ ဢမ်ႇႁူႉၶႃႈ။ ၵူၺ်းၵႃႈ ၽၢၵ်ႇထိုင်ၶႃႈၼႃႇ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် ဢၼ်ႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ယႃႇယူႇမဝ်ၵိၼ်မၢင်ၶႃႈ။ ပၢၵ်ႇၵွင်ႈၼၼ်ႉ မၼ်းဢမ်ႇလႆႈတၼ်။ ပေႃးမၼ်းလၼ်ႇဢွၵ်ႇပၢၵ်ႇၵႂႃႇၼႆ ပေႃးမၼ်းလၼ်ႇဢွၵ်ႇပၢၵ်ႇမၼ်းၵႂႃႇၼႆ ႁႂ်ႈမၼ်းလႆႈၽွၼ်းလီ မိူၼ်ၸိူင်ႉၼင်ႇ ဢဝ်မႃးႁဵတ်းပုင်ၽင်ႁၢင်ႈၼႄၵူၼ်းမိူင်းၼၼ်ႉၼႆ ၽူႈၶဵၼ်ဢၼ်လၼ်ႇၶဝ်ႈမႃးၼၼ်ႉၼႆ ႁႂ်ႈမၢၵ်ႇၵွင်ႈလၼ်ႇၶဝ်ႈၵႂႃႇတီႈလႂ်ၼႆ ဢမ်ႇလူဝ်ႇလႆႈႁႂ်ႈၶႃႈႁဝ်းၸၢႆးဝၼ်းလၢတ်ႈယူႇၼႆ။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်ၸိူင်ႉႁိုဝ်ၶႃႈ။ မႂ်ႇသုင်ၶွပ်ႈၸႂ်ထိုင်ၶႃႈ ပေႃႈလုင်းဝၼ်း ႁဝ်းၶႃႈယွၼ်းႁႂ်ႈပေႃႈလုင်းဢွၵ်ႇပၼ်ၶၢဝ်ႇ SSPP ၼမ်ၼမ်ၶႃႈ။ ၼင်ႇႁိုဝ်ၶဝ်ပေႃးတေဢမ်ႇပႅတ်ႉလႅၼ်လႆႈ ၸုမ်းၶဝ်ၼၼ်ႉ ၸုမ်းဢၢႆႈၸွၵ်ႇ ၼၼ်ႉ သမ်ႉၶႅၼ်ႇဢွၵ်ႇမႃးပၼ်ႁႅင်း သိုၵ်းၶူဝ်းလၢႆး RCSS ၶဝ်ၼမ်ၼမ်ၶႃႈလႄႈ။ ၶဝ်ၽိတ်းသင် ယႃႇပေၼႄးၶဝ် ဢမ်ႇၼၼ် တိုၵ်းသူၼ်းၵူၼ်းတႆးယၢၼ်မိူင်းလႄႈ ႁႂ်ႈၸဝ်ႈတႆးႁဝ်း ၶႂ်ႈမီးၼမ်ႉၸႂ် ၶႂ်ႈႁၢပ်ႇၼႃႈၵၢၼ်သိုၵ်းၶူဝ်းလၢႆး ႁႂ်ႈႁၢပ်ႇၼႃႈၵၢၼ်သိုၵ်းၶူဝ်းလၢႆးႁဝ်း ၵၢၼ်ၸိူဝ်ႉၶိူဝ်းႁဝ်း ၸိူဝ်းတႆးႁဝ်း သိုၵ်းတႆးႁဝ်း သိုၵ်းတႆးၼႂ်း RCSS ၼမ်ၼမ်ၶႃႈလႄႈ လုင်းဝၼ်း ဢေႃႈၶႃႈ ယိၼ်းၸူမ်း။ ဢၼ်ၼႆႉၵေႃႈပဵၼ် ၵေႃႉႁၢၼ်ၼႂ်းၸုမ်းၶူဝ်းၶဵဝ် ၵေႃႉႁၢၼ်ၼႂ်းၸုမ်းၶူဝ်းၶဵဝ် ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉပဵၼ်ၵေႃႉႁၢၼ် ဢၼ်ၵေႃႉဢၼ်ပွင်ႇၸႂ်ၵွၼ်ႇၶႃႈၼႆႉၼႃႇ။ ပေႃးဝႃႈဢၼ်ပဵၼ်ၵေႃႉဢၼ်ဢမ်ႇပွင်ႇၸႂ်ၼၼ်ႉ ပေႃးၼႆၸိုင် ႁဝ်းတေႁဵတ်းၸိူင်ႉႁိုဝ်လႃႇ။ ႁဝ်းတေဝႆႉပဵၼ် တွၼ်ႈတႃႇမႃႇၼႃႉၼႆႉ ႁဝ်းတေဝႆႉပၼ်တွၼ်ႈတႃႇၵူၼ်းမိူင်းၶီၸႂ်ၼႄႇၼႆႉ ၼႂ်းသိုၵ်း SSPP ၶူဝ်းၶဵဝ် လီပဵၼ်ႇပၢႆႇလႅၵ်ႈလၢႆႈတၢင်းဝူၼ်ႉ ဢၼ်ဢမ်ႇၶိုတ်းၵၢပ်ႈၼၼ်ႉလႆႈယဝ်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉ ၸႂ်ႉယႃႉသုမ်ႉၵၢတ်ႇလူင်ဝဵင်းသႅၼ်ဝီသေ ဢဝ်ၸၢၵ်ႈမႃးထူၺ်ထႆ ၸႂ်ႉၵူၼ်းၶၢႆႉၶူဝ်းၼႂ်းၵၢတ်ႇ ႁိမ်းၵၢတ်ႇၸိူဝ်းၼၼ်ႉ ၶၢႆႉၵႂႃႇၶၢႆၼႂ်းၵၢတ်ႇမႂ်ႇ တီႈဢၼ်မီးပႃးပၢင်တေႃႇလွင်းၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇပေႃးၸႂ်ၼႆၶႃႈ။ ဢၼ်ၼႆႉၵေႃႈပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ် ဢၼ်ၼႆႉ ၸွင်ႇမၼ်းပႃးသုမ်း ၸွင်ႇမၼ်းပႃးၵွႆၶႃႈလႃႇ SSPP ႁဝ်းၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ ပေႃးႁဝ်းၶႃႈတေၼႄၵေႃႈ သမ်ႉဝႃႈႁဝ်းၶႃႈ သႄႉၼႄၶႃႈၼေႃႈ။ ၵူၺ်းၵႃႈ လွင်ႈတႄႉၼၼ်ႉၼႆႉ မၼ်းတေပဵၼ်မႃးၸိူင်ႉႁိုဝ်ၶႃႈလႃႇၼႆ SSPP ၶဝ်ဢဝ်ၵုမ်ႇလူမ်ႈလႆႈၶႃႈ ပွတ်းႁွင်ႇၼႆႉ။ SSPP ၶဝ်ပေႉၵိၼ်လႆႈၵူၼ်းမိူင်းၵူၺ်း လိူဝ်သေၼၼ်ႉ ဢမ်ႇမီးသင်တွၼ်ႈတႃႇႁဵတ်းလီပၼ်ၵူၼ်းမိူင်းၼႆ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်ႁႂ်ႈၸုမ်းၶူဝ်းၶဵဝ် SSPP ပွင်ႇၸႂ်ၼႆၶႃႈၼေႃႈ။ ပေႃးဝႃႈဢမ်ႇပွင်ႇၸႂ်ၼႆၵေႃႈ ၶႃႈၵေႃႈဢမ်ႇၸၢင်ႈဝႃႈႁိုဝ်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမႃးဢဝ် ၶေႃႈဢၼ်ၼႆႉ ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶိင်းၶွင်ႇၸိၵ်ႈတႃႉ ၼႃးပုင်ႇ ၸႄႈဝဵင်းႁူဝ်ပူင်း ၸႂ်ႉၸိုဝ်ႈၸုမ်း SSPP သေ ၵဵပ်းငိုၼ်းၵူၼ်းဝၢၼ်ႈ လူၼ်ႉလိူဝ် 11 တွၼ်ႈပွတ်း ဝၼ်းထီႉ 1 5 လိူၼ် ပီ 2025 ဝၢႆးဢၢႆႈလိင်ႇယူဝ်ႇ ဢမ်ႇၼၼ် ၽူႈမၢႆပၼ်ႇ တီႈၼႃးပုင်ႇ ၽႅဝ်မႃးၶိုၼ်း ပႆႇလႆႈလိူၼ် ၵႂႃႇသူႇၸႂ်ၸုမ်း SSPP တီႈဝၢၼ်ႈမႂ်ႇ ၼႃးလူင်ယဝ်ႉ။ မိူဝ်ႈၼႂ်းဝၼ်းထီႉ 28 29 4 လိူၼ် ပီ 2025 ၼႆႉ ၸႂ်ႉၸိုဝ်ႈသိုၵ်းတႆးၶူဝ်းၶဵဝ် ၺွပ်းလုင်းၵၢင်ႉၼႆသေ ၵဵပ်းငိုၼ်းၵူၼ်းဝၢၼ်ႈထႅင်ႈ ၼိုင်ႈႁိူၼ်း 25,000 လင်ႁိူၼ်းၼၼ်ႉ မီး 100 ပၢႆ ၼႆႉၵဵပ်းၵူႈႁိူၼ်း သင်ၽႂ်တွပ်ႇထဵင်သေ ဢမ်ႇၶႂ်ႈသႂ်ႇၼႆ တေပၼ်တၢမ်ႇ ဢၢပ်ႈပၼ်သိုၵ်းၶူဝ်းၶဵဝ် ၶူဝ်းၶဵဝ်ၸႂ်ႉႁဝ်းႁဵတ်းၵူၺ်း ဝႃႈၼႆ။ ၶိင်းၶွင်ႇၸိၵ်ႈတႃႉၼႆႉ ပဵၼ်ပီႈၼွင်ႉ ၸမ်ၸႂ်ၵၼ်တင်း ၶိင်းႁဵင်ၸၢမ်ႇဢွင်ႇလႄႈ ႁဵတ်းၵၢၼ်တွႆႇလဵဝ်ၵၼ် တင်းၶိင်းႁဵင်ၸၢမ်ႇဢွင်ႇ မိူဝ်ႈပီ 2024 ၼၼ်ႉ မီးၸုမ်းၶဝ်သီႇၵေႃႉ။ ၼိုင်ႈ ၶိင်းႁဵင်ၸၢမ်ႇဢွင်ႇ ဢေႃးမူဝ်းသႂ်။ သွင် ဢၢႆႈလိင်ႇယူဝ်ႇ ဢေးလီ။ သၢမ် ၶိင်းၸိၵ်ႈတႃႉ ၼၢႆးမၼ်ႈ။ သီႇ ၶိင်းသူႉ ၼၢႆးလၢဝ်တႄႉယူဝ်း ၶိင်းသူႉ ၼၢႆးလၢဝ်တႄႉယူဝ်းၵူၺ်း ၼႆယဝ်ႉ။ ဢၼ်မႅၼ်ႈႁႅၼ်ႇသေ ၸႂ်ႉၸိုဝ်ႈသိုၵ်းၶူဝ်းၶဵဝ်ယဝ်ႉ ႁဵတ်းလူၼ်ႉႁဵတ်းလိူဝ် တေႃႇၵူၼ်းမိူင်း ၵူၼ်းဝၢၼ်ႈ ဢမ်ႇပိူင်ႈၵၼ်တင်း ၶိင်းႁဵင်ၸၢမ်ႇဢွင်ႇၼႆႉ ပဵၼ်ၶိင်းၸိၵ်ႈတႃႉ ၼၢႆးမၼ်ႈၼၼ်ႉ ၼႆယဝ်ႉ။ လွင်ႈတၢင်းၶေႃႈမုၼ်း ၶိင်းၸိၵ်ႈတႃႉ ႁဵတ်းတေႃႇၵူၼ်းမိူင်း မီး 15 ၶေႃႈ။ ၼိုင်ႈ ၸႂ်ႉၸိုဝ်ႈသိုၵ်း SSPP ၶူဝ်းၶဵဝ်သေ ၵဵပ်းငိုၼ်းၵူၼ်းမိူင်း ဝႃႈၵဵပ်းပၼ် ၶိင်းၸၢင်းၶႆႇႁမ်လူင် ဢၼ်ၵိၼ်ၸၢင်ႈၵႂႃႇႁဵတ်းသိုၵ်းၶူဝ်းၶဵဝ်ၼၼ်ႉ ၵႂႃႇႁဵတ်းသိုၵ်းၶူဝ်းၶဵဝ်ၼၼ်ႉ ၼိုင်ႈလိူၼ်ၵဵပ်းၸဵတ်းပွၵ်ႈ ၼိုင်ႈလိူၼ်ၵဵပ်းၸဵတ်းပွၵ်ႈ ၼိုင်ႈပွၵ်ႈသမ်ႉ ၵဵပ်းၼိုင်ႈႁိူၼ်း ၵၢၼ်းတႅမ်ႇ 12,000 တေႃႇၵၢၼ်းသုင်သုတ်း 160,000 လင်ႁိူၼ်းၼႃးပုင်ႇသမ်ႉ မီး 100 ပၢႆၼႆႉ ၵဵပ်းၵူႈလင်ႁိူၼ်းယဝ်ႉ။ ၽႂ်ဢမ်ႇသႂ်ႇတွပ်ႇထဵင်ၸိုင် တေဢဝ်ဢၢပ်ႈပၼ်သိုၵ်းၶူဝ်းၶဵဝ်ၵမ်းလဵဝ်။ လွင်ႈၼႆႉ ႁဝ်းၶႂ်ႈႁဵတ်း ဢမ်ႇၸႂ်ႈသိုၵ်းၶူဝ်းၶဵဝ်ၸႂ်ႉႁဝ်းႁဵတ်းၵူၺ်း ဝႃႈၼႆ။ ၵမ်းလိုၼ်း ၶိင်းၸၢင်း ဢၼ်ၵႂႃႇႁဵတ်းသိုၵ်းၶူဝ်းၶဵဝ်ၼၼ်ႉ လၢတ်ႈမႃးဝႃႈ ငိုၼ်းဢမ်ႇၽႅဝ်တီႈၵဝ်သေပွၵ်ႈ ၼႆၵေႃႈ လႆႈငိၼ်းမႃးဝႃႈၼႆ။ သွင် ဢဝ်ဝႂ်ထွၵ်ႇၶၢမ်ႇၸႃႇ သိုၵ်းၶူဝ်းၶဵဝ် ပၼ်ဝႆႉ တႃႇၵႂႃႇၵၢတ်ႇ ၵႃႇၵၢၼ် ၵႂႃႇဝၼ်းမႃးဝၼ်းၼၼ်ႉ ၵဵပ်းငိုၼ်း ၵူၼ်းဝၢၼ်ႈၼိုင်ႈ 2-3 ႁဵင် ဝႂ်ဢႃႇယု 1 လိူၼ် တႃႇၵႂႃႇၼွၼ်းႁဵတ်းႁႆႈႁဵတ်းသူၼ်ၼၼ်ႉ ၼိုင်ႈ ၸွင်ႇ 25,000 25,000 ၼႆသေ ၵူၼ်းဝၢၼ်ႈဢမ်ႇၶၢမ်ႇလႆႈ သမ်ႉၵႂႃႇယွၼ်းထွၵ်ႇၶၢမ်ႇၸႃႇတီႈၸုမ်းဝႃႉ သမ်ႉႁဵတ်းပၼ်လၢႆ လႄႈ ၶိင်းၶွင်ႇၸိၵ်းတႃႉၼၢႆးမၼ်း ဢမ်ႇၵႄႇၼပ်ႉ သမ်ႉပေႃႉတၢမ်ႇၵူၼ်းဝၢၼ်ႈ သမ်ႉပေႃႉတၢမ်ႇၵူၼ်းဝၢၼ်ႈၵႂႃႇ ယွၼ်းထွၵ်ႇၶၢမ်ႇၸႃႇတီႈဝႃႉၼၼ်ႉ 50,000 ဝႃႈၼႆ။ သၢမ် ၵိၼ်ငိုၼ်းပိူၼ်ႈၸွႆႈထႅမ်မႃး ၵူၼ်းထူပ်းၽေးၼမ်ႉထူမ်ႈၼၼ်ႉ ၶဝ်သၢမ်ၵေႃႉ ၵိၼ်မွၵ်ႈ 200 သႅၼ် ဢၼ်ပိူၼ်ႈၸွႆႈမႃး 300 သႅၼ် 300 သႅၼ်ပၢႆၼၼ်ႉ ႁၼ်ၸွႆႈၵူၼ်းဝၢၼ်ႈမွၵ်ႈ 100 သႅၼ်ၼႆႉၵူၺ်း ဢမ်ႇဢၢပ်ႈမီးဝႃႈၼႆ။ သီႇ ၸႂ်ႉၸိုဝ်ႈသိုၵ်းတႆးၶူဝ်းၶဵဝ်ဝႃႈ ၽႂ်တေဢမ်ႇလႆႈၵႂႃႇၼွၼ်းႁႆႈၼွၼ်းသူၼ်ၼႆသေ ၵူၼ်းဝၢၼ်ႈသမ်ႉႁူႉဝႃႈ သိုၵ်းၶူဝ်းၶဵဝ်ဢမ်ႇလႆႈႁၢမ်ႈၼႆသေ လၵ်ႉၵႂႃႇၼွၼ်းႁဵတ်းႁႆႈႁဵတ်းသူၼ်လႄႈ ၶိင်းၶွင်ႇၸိၵ်းတႃႉၼၢႆးမၼ်းသမ်ႉႁူႉသေ ပၼ်တၢမ်ႇၵူၼ်းၵႂႃႇၼွၼ်းသူၼ် 50,000 ပျႃး တၢင်ႇသၢႆး သိူဝ်ႇတၢင်း 5 ထူဝ်ႇ တေႃႇ 15 ထူဝ်ႇ ဝႃႈၼႆ။ ႁႃႈ ၵမ်း ႁွင်ႉပၢင်ၵုမ် ဢမ်ႇႁူႉၶိုၼ်းႁူႉဝၼ်း ပေႃးပဵၼ်ၵူၼ်းထဝ်ႈ ဢမ်ႇၸၢင်ႈၵႂႃႇလႄႈ လူတ်ႉလုတ်ႈပၢင်ၵုမ်ၼႆ ပၼ်တၢမ်ႇထႅင်ႈ 50,000 ပျႃး ၼႆယဝ်ႉ။ ႁူၵ်း ၸီႉၼႃႈတမ်တႃ လႃႇထဝ်ႈၵႄႇ ထဝ်ႈယိင်း ထဝ်ႈၸၢႆး ၼႂ်းဝၢၼ်ႈၼႂ်းၼႃး။ ၸဵတ်း ၵဵပ်းငိုၼ်းပိူၼ်ႈ ဢဝ်ၽူဝ်ဢဝ်မေး တေႃႇၼႃႈႁိူၼ်းမႂ်ႇ တီႈၼႃႈႁိူၼ်းမႂ်ႇ ၸၢႆး 200,000 ယိင်း 200,000 ပဵၼ် 400,000 လႆႈပၼ်ၶိင်းၶွင်ႇၸိၵ်းတႃႉၵမ်းလဵဝ်ၼႆယဝ်ႉ။ ပႅတ်ႇ တဵၵ်းၶၢၼ်းၵႃးၸၢၵ်ႈပိူၼ်ႈ ပိုတ်ႇထႆၸၢတ်ႈပၼ်သူၼ်မၼ်း ႁႂ်ႈယဝ်ႉဝႆး။ ပေႃးသူၼ်မၼ်းယဝ်ႉယဝ်ႉ သမ်ႉဢမ်ႇပၼ်ပိူၼ်ႈၵႂႃႇၼွၼ်းႁဵတ်းႁႆႈႁဵတ်းသူၼ်။ ပေႃးပိူၼ်ႈလၵ်ႉၵႂႃႇ သမ်ႉပၼ်တၢမ်ႇငိုၼ်း 50,000 ၼႆထႅင်ႈၼႆယဝ်ႉ။ ၵဝ်ႈ တႃႇႁဵတ်းသူၼ်ၶိင်းၶွင်ႇၸိၵ်းတႃႉ ၼႂ်းပီ 2025 ၼႆႉၵေႃႈ ၶိင်းၶွင်ႇၸိၵ်းတႃႉ ပေႃးၶၢၼ်းဝႆႉထႅင်ႈ ၵႃးၸၢၵ်ႈႁႃႈၵၼ်း တႃႇႁဵတ်းပၼ်သူၼ်မၼ်းၼႆၵေႃႈ ငိၼ်းမႃးယဝ်ႉ။ 10 ၶိင်းၶွင်ႇၸိၵ်းတႃႉ ၼႆႉပဵၼ်လုၵ်ႈၸၢႆး လုင်းမႃႉ ၼၢႆးယုင်ႇ ပဵၼ်လုၵ်ႈၶူၺ် လုင်းဢုင်း ပႃႇၵျႃႇ ၼႃးပုင်ႇ ထုင်ႉပဵင်း ၸႄႈဝဵင်းႁူဝ်ပူင်းသေ မိူဝ်ႈပီ 2009 ထိုင် 2010 ၼၼ်ႉ ယၢမ်ႈၵႂႃႇႁဵတ်းသိုၵ်း RCSS ၼႂ်းတပ်ႉၸုမ်း 198 သေ လၵ်ႉပၢႆႈ တီႈတပ်ႉလွႆလမ် ပီ 2023 သေ ဝၢႆးပၢႆႈယဝ်ႉ သမ်ႉယူႇၼႂ်းမိူင်းထႆးသေ သူၼ်းတုမ်ၵူၼ်းသိုၵ်းတၢင်းလင် ပၢႆႈၸွမ်းယဝ်ႉ မၼ်းသမ်ႉၶၢမ်ႇႁပ်ႉသူင်ႇၵူၼ်းသိုၵ်းပၢႆႈၶဝ်ႈမိူင်းထႆး ၼပ်ႉႁူဝ်သိပ်းသေ ၵိၼ်ၵႃႈသူင်ႇမၼ်းၼႆ သူပ်းမၼ်းၵေႃႈ ၶိုၼ်းဢုပ်ႇၼႄပိူၼ်ႈမႃးၼင်ႇၼႆ။ 11 ယွၼ်ႉၶၢဝ်ႇမၼ်း ယၢမ်ႈဢွၵ်ႇမႃးၽွင်ႈလႄႈ ထၢမ်ပၼ်တၢမ်ႇသေ ပိၵ်ႉၽဵတ်ႉ ပိၵ်ႉၼႅတ်ႉ ပိၵ်ႉလၢႆး ၵူၼ်းၼႂ်းဝၢၼ်ႈၼႂ်းၼႃးၵေႃႈ မီးမႃးယဝ်ႉ။ လိူဝ်သေၼၼ်ႉၵေႃႈ ၸၢႆးသႅင် လုင်းၵျေႃႇပျႃး သေၼႃးပုင်ႇ ဢၼ်ၸုမ်းၶူဝ်းၶဵဝ်ၶဝ် ၺွပ်းၵႂႃႇ တူၵ်းသႂ်ႇၶွၵ်ႈဝႆႉ တေႃႇဝၼ်းမိူဝ်ႈၼႆႉၼၼ်ႉၵေႃႈ ဢမ်ႇလွတ်ႈႁွႆးမိုဝ်းၶိင်း ၶွင်ၸိတ်ႉတ လႄႈ ဢေးလႃႉၶိင်ႇ ၼွင်ႉယိင်းၶိင်းၸၢမ်ဢွင်ႇ ၼႆၵေႃႈ ငိၼ်းမႃးယဝ်ႉ။ တွၼ်ႈဢၢႆႈလိင်ႇၺူဝ်ႇ ၽူႈမၢႆၶိင်းႁဵင်ၸၢမ်ဢွင်ႇၼႆႉ ဝၢႆးမၼ်းပွၵ်ႈမႃး ဢမ်ႇႁိုင် ၼႅတ်ႈၵႂႃႇလႄႇၶူဝ်းၶဵဝ်ဝၢၼ်ႈမႂ်ႇသေ မႃးၶိုၼ်းၼႆႉ ၵၢၼ်ၽူႈမၢႆဢိူင်ႇမၼ်းၵေႃႈ ဢမ်ႇပႆႇပေႃး ၶူဝ်းလၢႆးၵေႃႈ ဢမ်ႇလႆႈၵူဝ် ၶူဝ်းၶဵဝ်ၵေႃႈ ဢမ်ႇလႆႈၵူဝ်ယဝ်ႉ ၵမ်းၼႆႉ ၼႆသေ ဢၼ်ၸႂ်ႉၸိုဝ်ႈပူႇၵၢင်ႉ ၵႂႃႇတူၵ်းၶွၵ်ႈၶူဝ်းၶဵဝ်သေ ၵဵပ်းငိုၼ်းၵူၼ်းဝၢၼ်ႈ ၼိုင်ႈႁိူၼ်း 25,000 မိူဝ်ႈၼႂ်းဝၼ်းထီႉ 29၊ 4 လိူၼ် ပီ 2025 ပူၼ်ႉမႃးၼႆႉၵေႃႈ ဢၢပ်ႈပဵၼ်ၽႅၼ်ၵၢၼ် ဢၢႆႈလိင်ႇၺူဝ်ႇ လႄႈ ၶိင်းၶွင်ၸိတ်ႉတၼႆႉယဝ်ႉ။ ၽွင်းၶဝ်သၢမ်သီႇၵေႃႉ ယိပ်းၵၢၼ်ၼႂ်းဝၢၼ်ႈၼၼ်ႉ ၵူၼ်းဝၢၼ်ႈၼႆႉ ပေႃးမီးငိုၼ်းဢွၼ်ႇ 50,000-60,000 ၼႂ်းႁိူၼ်းၼႆ ဢမ်ႇႁတ်းသိုဝ်ႉၵိၼ်သိုဝ်ႉယမ်ႉ လူဝ်ႇဝႆႉတႃႇ ထၢမ်းၼႃႈႁိူၼ်း ဝႃႈၼႆ။ ဝၢႆးသေ ၶိင်းၸၢမ်ဢွင်ႇတၢႆ ဢၢႆႈလိင်ႇၺူဝ်ႇ ထုၵ်ႇၺွပ်း ၶိင်းၶွင်ၸိတ်ႉတ ၵူဝ်သေပၢႆႈၼႆႉ ငိုၼ်းၵိၼ်ငိုၼ်းထၢမ်း ၼႂ်းဝၢၼ်ႈ ယဵၼ်သီႇယဵၼ်သွႆ 2 ထိုင် 3 လိူၼ် ၵွႆႈငိၼ်းၼိုင်ႈပွၵ်ႈ 4,000 ထိုင် 5,000၊ 10,000 ၸိူင်ႉၼၼ်ၵူၺ်း။ ထိုင်ၵမ်းၼႆႉ ဝၢႆးသေ ဢၢႆႈလိင်ႇၺူဝ်ႇ ပွၵ်ႈမႃး 10 ဝၼ်းပၢႆ ၶိင်းၶွင်ၸိတ်ႉတၵေႃႈ ႁတ်းမႃးၶိုၼ်း ၵေႃႈ ၼိုင်ႈႁိူၼ်း 25,000 ၽတ်ႉၽဵင်ႇၵူႈႁိူၼ်းၼႆ ၵမ်းလဵဝ်ယဝ်ႉ။ ဢိင်ၼိူဝ်လွင်ႈတၢင်းၵူၼ်းဝၢၼ်ႈ တုၵ်ႉၶၶၢမ်ႇယၢပ်ႇၸိူင်ႉၼႆသေ ပိူၼ်ႈဢွၼ်ၵၼ်ၵိၼ်ဝႃႈ ၸိုင်ပိူၼ်ႈပေႃးဢမ်ႇဢဝ်ၵႂႃႇ ၸွမ်းၶိင်းႁဵင်ၸၢမ်ဢွင်ႇႁေ ၵဝ်ဝႃႈ ပိူၼ်ႈဝႃႈ ၶူဝ်းၶဵဝ်ႁၢႆႉၼႃႇၼႆ ၼႆႉမၼ်းၸႂ်ႉၸိုဝ်ႈၶူဝ်းၶဵဝ် ယႃႉၸိုဝ်ႈသဵင်ၶူဝ်းၶဵဝ်ယူႇ၊ ၶူဝ်းၶဵဝ်သမ်ႉဢမ်ႇႁဵတ်းသင်မၼ်းတႄႉ ဝႃႈၼႆ။ တီႈမႃးၶၢဝ်ႇတႅမ်ႈ ၸၢႆးၸၢႆးသိူဝ်ႁၢၼ် ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၸိူဝ်းၼႆႉ လီလႆႈႁဵတ်းႁႃႉ ဢမ်ႇလီလႆႈႁဵတ်း၊ လီလႆႈႁဵၼ်းႁူႉႁႃႉ ဢမ်ႇလီလႆႈႁဵၼ်းႁူႉၼႆ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈၽၢၵ်ႇဝႆႉပၼ်ၵၼ်ၼႆၵွၼ်ႇၼႆၶႃႈၼေႃႈ။ ယိၼ်းၸူမ်းလႄႈမႂ်ႇသုင် ဝၼ်းတၢင်းၼႃႈ တေမႃးတေႃႇတႆႇၶႆႈၼႄ ၶၢဝ်ႇပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈ။ ယိၼ်းၸူမ်းလႄႈမႂ်ႇသုင်ၵူႈၵေႃႉၶႃႈ။